မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 6 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်း ငဝ်းလၢႆးသိုၵ်းသိူဝ်ၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇတူၺ်းၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းသဵင်ၵွင်ႈသဵင်မၢၵ်ႇတႅၵ်ႇၶိုၼ်ႈ ၼႂ်းဢိူင်ႇတူင်ႇလဝ်း ၸႄႈဝဵင်းမိူင်းၵိုင်။ ဝၢႆးသေၶူဝ်းလၢႆးထွႆထွၼ်သိုၵ်း ဢွၵ်ႇပွတ်းႁွင်ႇပွတ်းၸၢၼ်း လၢႆလၢႆပိုၼ်ႉတီႈယဝ်ႉ ငဝ်းလၢႆးသိုၵ်းသိူဝ် ၸုမ်းတေႃႇၸုမ်း တီႈလိုပ်ႈလမ်းတိုၵ်းၵၼ်ၼၼ်ႉ ယဵၼ်မႃးဝႆႉယူႇတင်းႁိုင်သေ ဝၼ်းထီႉ 27 လိူၼ်ထူၼ်ႈ 6 ပီ 2022 မိူဝ်ႈဝႃး ၵူၼ်းၼႂ်းပိုၼ်ႉတီႈၶဝ် လႆႈငိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇလင်ၼၼ်ႉပၼ် တီႈႁိမ်းဝၢၼ်ႈပၢင်ပွႆး တီႈၼႂ်းၵႄႈပၢင်ပွႆး ပၢင်သၵ်း ဢိူင်ႇတူင်ႇလဝ်း ၸႄႈဝဵင်းမိူင်းၵိုင် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် လႃႈ 10 မူင်းၼႆႉ ႁဝ်းၶႃႈလႆႈငိၼ်းသဵင်မၢၵ်ႇလူင် တႅၵ်ႇလင်ပၼ်သၢမ်ၵမ်းလႄႈ သဵင်ၵွင်ႈၵေႃႈလႆႈငိၼ်းၼမ်ဝႆႉ မေႃးပၼ်းၵႂႃႇၽႂ်တူၵ်းဝၢၼ်ႈပၢင်ပွႆး ၼႂ်းၵႄႈပၢင်ပွႆး ပၢင်သၵ်းဢေႃႈ။ သဵင်မၼ်းတႄႉ တႅၵ်ႇႁိုင်မွၵ်ႈ 5-6 မိၼိတ်ႉၼႆဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ဢွင်ႈတီႈမၼ်းတႄႉ ပဵၼ်တီႈႁိမ်းသူၼ်ႁႆႈလုင်းမေႇထႃႇၶဝ်ဢေႃႈ။ ဝၢႆးသဵင်မၼ်းယဵၼ်ယဝ်ႉ လႆႈႁူႉဝႃႈ မၢၵ်ႇလူင်လုၵ်ႈၼိုင်ႈ တူၵ်းသႂ်ႇတီႈၼႂ်းသူၼ်ႁႆႈၵူၼ်းမိူင်း ဢမ်ႇမီးၽႂ်ႁတ်းၶဝ်ႈၵႂႃႇတူၺ်း ပဵၼ်ၽၢႆႇလႂ်တၢင်းလႂ်ၽၢႆႇလႂ်တႄႉ ဢမ်ႇႁူႉၶႃႈ။ ၼႂ်းဢိူင်ႇႁဝ်းၶႃႈၼႆႉ ဝၢႆးၶူဝ်းလၢႆးထွႆဢွၵ်ႇမူတ်းယဝ်ႉ မီးသိုၵ်းၶူဝ်းၶဵဝ်ၶဝ်ၵူၺ်းဢေႃႈ တီႈမႃးပၵ်းတူင်ႉၼိုင်ၵႂႃႇမႃးဝႆႉဢေႃႈ။ ငိၼ်းၵူၼ်းသိုၵ်းၶဝ် တီႈဝၢၼ်ႈလၢတ်ႈတႄႉ လႅပ်ႈပဵၼ်ၶဝ်ၼင်ႇၵၼ်ၵူၺ်း ဝႃႈၼႆဢေႃႈ။ လွင်ႈၼႆႉ ၵူၼ်းမိူင်းၵိုင်ထႅင်ႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ပဵၼ်ဝႃႉၶူဝ်းၶဵဝ်ၶဝ် ႁဵတ်းပၢင်တိုၵ်းပွမ်ၽၢင်းၽၢႆႇလဵဝ် တီႈၽႂ်တူၵ်းပၢင်ပွႆးယဝ်ႉ။ လွင်ႈၼႆႉ ၶဝ်မဝ်းလဝ်ႈႁႃႉ မဝ်းယႃႈသေ ယိုဝ်းၵၼ်ၵေႃႈယဝ်ႉ။ ၶဝ်ၸၢင်ႈၼႄဝႃႈ ပဵၼ် RCSS မႃးယိုဝ်းၶဝ်ၼႆသေ ႁႃလိူင်ႈၺွပ်းၵူၼ်းမိူင်းၼႆ ၶဝ်ယၢမ်ႈႁဵတ်းမႃးယဝ်ႉ။ မိူၼ်ၸိူင်ႉၼင်ႇ တီႈၶူင်ႈမၢၵ်ႇမူင်ႈ မိူဝ်ႈပူၼ်ႉမႃးပႆႇႁိုင်ၼႆႉ ၶဝ်ႁဵတ်းႁႂ်ႈမၢၵ်ႇတႅၵ်ႇသေ တီႉမတ်ႉဢဝ်ၵူၼ်းမိူင်းၵႂႃႇႁူဝ် 10 ၵေႃႉမၼ်း ဝႃႈၼႆ။ ၵူၼ်းမိူင်းလီ ၸႄႈဝဵင်းသႅၼ်ဝီ ၵေႃႉၼိုင်ႈ ယွၼ်ႉတူၵ်းၼႃႈႁိူၼ်း ၵႂႃႇႁဵတ်းသိုၵ်းသေ လႆႈဢူမ်မၢၵ်ႇၵွင်ႈၶိုၼ်း ယိုဝ်းတူဝ်တၢႆ။ ၵူၼ်းမိူင်းလီ ၸႄႈဝဵင်းသႅၼ်ဝီ ၵေႃႉၼိုင်ႈ တူၵ်းၼႃႈႁိူၼ်း ၵႂႃႇႁဵတ်းသိုၵ်း ၸွမ်းၼင်ႇၼႂ်းသိုၵ်းၶူဝ်းၶဵဝ်ၶဝ် သင်ႇလူင်းမႃးဝႆႉၼၼ်ႉလႄႈ ဢမ်ႇၶႂ်ႈႁဵတ်းသိုၵ်းလႄႈ ထႅင်ႈလွင်ႈၼိုင်ႈၵေႃႈ တၢင်းႁိူၼ်းသမ်ႉမီးၽႂ်လႄႈ တေဢဝ်တႅၼ်းၵႂႃႇၵေႃႈ ငိုၼ်းပဵၼ်ပၢၵ်ႇသႅၼ် ဝူၼ်ႉသင်ဢမ်ႇမႃးသင် ပဵၼ်ၸႂ်သုၵ်ႉ လႆႈဢူမ်ပၢၵ်ႇၵွင်ႈ ဢဝ်မႄႈတိၼ်မၼ်း လၼ်ႇၼဵၼ်ၵွင်ႈသေ ယိုဝ်းတူဝ်ၵဝ်ႇတၢႆၶိုၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2022 ၼၼ်ႉ ၵူၼ်းထုင်ႉသႅၼ်ဝီ ၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ လုင်းၵေႃႇလႃႉ ဢႃႇယု 51 ပီ ယူႇဝၢၼ်ႈမိူင်းလီ ယွၼ်ႉဝႃႈ ၼႂ်းႁိူၼ်းမီးလုၵ်ႈၸၢႆးသွင်ၵေႃႉ ၵေႃႉၼိုင်ႈသမ်ႉတႄႇၼႃႈႁိူၼ်း မီးလုၵ်ႈမေးဢွၵ်ႇယူႇႁိူၼ်းၵူၺ်း။ ၵေႃႉထီႉသွင်သမ်ႉ ၵႂႃႇမီးဝႆႉတၢင်းတႃႈၶီႈလဵၵ်းဢေႃႈ ယဝ်ႉတူၵ်းၼႃႈႁိူၼ်းမႃး တေလႆႈၵႂႃႇႁဵတ်းသိုၵ်းၼႆၼၼ်ႉၶႃႈၼႃႇ။ တေဝႃႈၸၢင်ႈဢဝ် ဢမ်ႇၼၼ် ဢဝ်ငိုၼ်းပၼ်တႅၼ်းၵႂႃႇၼႆၵေႃႈ ငိုၼ်းပဵၼ်ပၢၵ်ႇသႅၼ် လုင်းၵေႃႇလႃႉ မၼ်းလႅပ်ႈဝူၼ်ႉၵႂၢင်ႈၸႂ် ဝူၼ်ႉသင်ဢမ်ႇမႃးသင်ႁေ လႆႈဝူၼ်ႉပွတ်း ဢူမ်ပၢၵ်ႇၵွင်ႈ ယိုဝ်းတူဝ်တၢႆၼၼ်ႉၶႃႈၼႃႇ။ ယၢမ်းဢၼ်မၼ်းယိုဝ်းတူဝ်မၼ်းၼၼ်ႉတႄႉ ပဵၼ်ယၢမ်းၵၢင်ၶမ်ႈဢေႃႈ။ ထိုင်မႃးယၢမ်းၵၢင်ၼႂ် 7 မူင်း ၶဝ်ၸင်ႇႁူႉဝႃႈ ၵေႃႉပဵၼ်လုင်းၵေႃႇလႃႉ ယိုဝ်းတူဝ်တၢႆၼႆဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ပဵၼ်သိုၵ်းၶူဝ်းၶဵဝ်ဢေႃႈ တီႈယွၼ်းမႃးၼႆႉ ၼႂ်းဢိူင်ႇႁဝ်းၼႆႉ ၺႃးၼမ်တႄႉတႄႉ။ ၼႂ်းဝၢၼ်ႈႁဝ်းၼႆႉ သိုၵ်းလွၼ်ႉသွင်ၵေႃႉ လိူဝ်ၼၼ်ႉၵေႃႈ သိုၵ်းၵႅမ်ၸၢႆးငၢၼ်ဝၢၼ်ႈတႄႉ ၺႃးလၢႆၵေႃႉဢေႃႈ။ ပေႃးဢမ်ႇၵႂႃႇၼႆ ၶဝ်တေလႆႈဢဝ်ပၼ်တႅၼ်း ငိုၼ်း 100,000 ယဝ်ႉ ၸင်ႇလႆႈ ဝႃႈၼႆ။ သိုၵ်းမၢၼ်ႈတင်းသိုၵ်းၶႄႇၵူဝ်းၵၢင်ႉ ပိုတ်းယိုဝ်းၵၼ်တီႈဝဵင်းမူႇၸေႊ။ ၶွင်ႇသီႇသိုၵ်းမၢၼ်ႈတင်းသိုၵ်းၶႄႇၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်ၼႂ်းၸႄႈဝဵင်းမူႇၸေႊ။ သိုၵ်းမၢၼ်ႈပွႆႇမၢၵ်ႇလူင်တူၵ်းႁိမ်းဝၢၼ်ႈၵူၼ်းမိူင်းတူၵ်းၸႂ်။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 ပီ 2022 ယၢမ်းဝၢႆးဝၼ်း 2 မူင်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်းတင်းသိုၵ်းၶႄႇၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်ႁိမ်းဝၢၼ်ႈၼမ်ႉတဝ်း ဝဵင်းပၢင်ႇသၢႆး ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇတူၵ်းႁိမ်းဝၢၼ်ႈၵူၼ်းမိူင်းမူႇၸေႊ ၸၢႆးဢႃႇယု 30 ပၢႆ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈပႆႇပဵၼ်ပၢင်တိုၵ်းၵၼ်ၵွၼ်ႇ 2 မူင်းဝၢႆးဝၼ်းၼၼ်ႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇသီႇလုၵ်ႈ။ ဝၢႆးၶဝ်ယိုဝ်းၵွင်ႈလူင်သႂ်ႇယဝ်ႉ ပဵၼ်ပၢင်တိုၵ်းၵၼ်တေႃႇထိုင်ဝၢႆးဝၼ်း 4 မူင်း သဵင်ၵွင်ႈၸၢင်ႈယဵၼ်။ ထိုင်မႃးယၢမ်းၵၢင်ၶိုၼ်း 11 မူင်း သိုၵ်းမၢၼ်ႈဢၼ်မီးတီႈပၢၵ်ႇႁႃႈလၵ်းၼၼ်ႉ ယိုဝ်းၵွင်ႈလူင်ၵႂႃႇထႅင်ႈ ဢမ်ႇယွမ်းၸဵတ်းလုၵ်ႈဝႃႈၼႆ။ ဢိင်ၼိူဝ်လွင်ႈသိုၵ်းမၢၼ်ႈလမ်းလိမ်းယိုဝ်းၵွင်ႈလူင်ၵႂႃႇတူၵ်းႁိမ်းဝၢၼ်ႈၸိူင်ႉၼႆၼႆႉ ႁဵတ်းႁႂ်ႈၵူၼ်းဝၢၼ်ႈတိုၼ်ႇသၢၼ်ႇတူၵ်းၸႂ်ၵူဝ်ဝႃႈၼႆ။ ၶဝ်ယိုဝ်းမၢၵ်ႇလူင်မႃးတူၵ်းတႅၵ်ႇႁိမ်းဝၢၼ်ႈဢေႃႈ။ လွင်ႈၶဝ်ယိုဝ်းမၢၵ်ႇသႂ်ႇႁိမ်းဝၢၼ်ႈၸိူင်ႉၼႆၼႆႉ မၼ်းဢမ်ႇၵိုင်ႇလီပဵၼ်။ ယူႇတီႈႁဝ်းၶႃႈၵူၼ်းဝၢၼ်ႈ တႃႇတေၵႂႃႇႁဵတ်းသူၼ်ႁႆႈၼႃးၵၼ်တႄႉ ပဵၼ်ဢၼ်ယၢပ်ႇၽိုတ်ႇဝႆႉၶႃႈ။ ယဝ်ႉၵေႃႈ ဢွၼ်ၵၼ်တူၵ်းၸႂ်ၵူဝ်ပဵၼ် တၢင်းတုၵ်ႉၶၶၢၼ်ၸႂ်ၵူၼ်းပိုၼ်ႉတီႈတႄႉၶႃႈ။ ၵူၼ်းမူႇၸႄႈ ၽူႈၸၢႆးဢႃႇယု 30 ပၢႆ လၢတ်ႈၼႄၼင်ႇၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈသိုၵ်းမၢၼ်ႈ ၵႆႉၵႆႉပိုတ်းယိုဝ်းၵၼ်ႁိမ်းဝၢၼ်ႈသူၼ်ႁိူၼ်းၵူၼ်းၼႆႉ တုမ်ႉတိူဝ်ႉလွင်ႈႁူမ်ႇလူမ်ႈပၢႆးတူဝ်လႄႈပၢႆးၸႂ်ၵူၼ်းမိူင်းႁၢဝ်ႈႁႅင်း။ ၵူၼ်းမိူင်းဢွၼ်ၵၼ်တုၵ်းယွၼ်းႁႂ်ႈၸဵဝ်းၵိုတ်းယိုဝ်းၵၼ်ဝႃႈၼႆ။ ယၢမ်းလဵဝ် ၸွမ်းသဵၼ်ႈတၢင်းလူင် မူႇၸႄႈ ၵူတ်ႉၶၢႆ သႅၼ်ဝီ ၸိုင်ႈတႆးပွတ်းႁွင်ႇၼႆႉ ၶွင်ႇသီႇသိုၵ်းမၢၼ်ႈတင်းသိုၵ်းၶႄႇၵူဝ်းၵၢင်ႉ MNDAA၊ သိုၵ်းၶၢင် KIA လႄႈ TNLA ၵႆႉၵႆႉပဵၼ်ပၢင်တိုၵ်းၵၼ်ဝႃႈၼႆ။ ၼႃႇယၵ ၸုမ်းၵေႃလိၵ်ႈလၢႆးၾိင်ႈငႄႈတႆးလႅင် ဢိူင်ႇႁွင်ႇပႃ ထုၵ်ႇၺႃးယိုဝ်းလႄႈ လႆႈလူႉသဵင်ႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2022 လိူၼ် 7 လွင်ႈ 12 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၶမ်ႈၼၼ်ႉ လုင်းတၢၼ်းပေႇ ၵေႃႉပဵၼ်ၼႃႇယၵ ၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆးလႅင် ဢိူင်ႇႁွင်ႇပႃ ၸႄႈဝဵင်းၽႃၵၢၼ်ႉ မိူင်းၶၢင် ထုၵ်ႇၺႃးၵူၼ်းႁၢႆႉဢမ်ႇႁူႉၸိုဝ်ႈၸုမ်း ဢဝ်ၵွင်ႈယိုဝ်းထိုင်တီႈႁိူၼ်းလႄႈ လႆႈလူႉသဵင်ႈၵႂႃႇၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၸွမ်းၼင်ႇႁဝ်းၶႃႈလႆႈႁပ်ႉႁူႉတႄႉ မီးၵူၼ်းသွင်ၵေႃႉ ၶီႇလူတ်ႉၶိူင်ႈသေ မႃးပိုတ်းယိုဝ်းဝႃႈၼႆဢေႃႈ။ မၢၵ်ႇၵွင်ႈတိူဝ်ႉၸပ်းၺႃးတီႈၵွၵ်းႁူဝ်သၢမ်ၵမ်း။ ၵူၼ်းႁၢႆႉသွင်ၵေႃႉၼၼ်ႉ ပဵၼ်ၽႂ်ၸုမ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇယိုၼ်ယၼ်လၢတ်ႈလႆႈဝႃႈၼႆ။ လုင်းတၢၼ်းပေႇၼႆႉ ပဵၼ်ၵူၼ်းလူင်သူင်လဵပ်ႈႁဵၼ်း ၽၢႆႇလိၵ်ႈလၢႆးတႆးလႅင်လႄႈ လိၵ်ႈပၢၼ်ၵဝ်ႇ လိၵ်ႈလူင် သဵမ်ႇၵႃး ပဵၼ်ၵူၼ်းဢွၼ်ႁူဝ်တူင်ႉၼိုင် ႁဵတ်းသၢင်ႈၽၢႆႇၵၢၼ်လိၵ်ႈလၢႆးတႆးလႅင်ၵေႃႉၼိုင်ႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၵေႃႈ မၼ်းၸၢႆးယၢမ်ႈဢဝ်ပုၼ်ႈၽွၼ်း ပဵၼ်ၽူႈၵွၼ်းၽၢႆႇဢုပ်ႉပိူင်ႇဝၢၼ်ႈၸိူဝ်းၼႆႉဝႃႈၼႆ။ လုင်းတၢၼ်းပေႇၼႆႉ ပဵၼ်ၵူၼ်းတူင်ႉၼိုင်ၽၢႆႇၵၢၼ်ၾိင်ႈငႄႈလိၵ်ႈလၢႆး ဢိၵ်ႇတူင်ႇဝူင်းၵူၼ်းလႄႈတႄႉဝႃႈဝႃႈလႄႈ လွင်ႈလူႉသုမ်းပွၵ်ႈၵမ်းၼႆႉ ပဵၼ်လွင်ႈလူႉသုမ်းပုၼ်ႈတႃႇၵူၼ်းၼႂ်းၼႃႈႁိူၼ်းၵူၺ်း သဵမ်ႇၵႃး ပဵၼ်လွင်ႈလူႉသုမ်းတႃႇၵေႃလိၵ်ႈလၢႆးၾိင်ႈငႄႈတႆး တူင်ႇဝူင်းတႆးလႅင်ဢၼ်ၼိုင်ႈၵေႃႈဝႃႈလႆႈၼႆယဝ်ႉ။ တီႈၼႂ်းၸႄႈဝဵင်းၽႃၵၢၼ်ႉၼႆႉ ၼႂ်းလိူၼ်ၸုၼ်ႇ ပီ 2022 ၼႆႉၵူၺ်း ၵူၼ်းဢၼ်ထုၵ်ႇၺႃးယိုဝ်းတၢႆ မီးထိုင် 10 ၵေႃႉယဝ်ႉဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်း ၶိုတ်းတၼ်းတူဝ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈ သီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။